မႂ်ႇသုင်ၶႃႈ။ ဝီႇတီႇဢူဝ်ႇတူဝ်ၼႆႉၼႃႇၼွင်ႉၼႃႇ ႁႂ်ႈၼွင်ႉၼွင်ႉၶဝ်မႃးၽိုၵ်းဢွၵ်ႇသဵင်ၶႃႈ။ ဢၼ်ႁဵၼ်းၵေႃႈႁဵၼ်းမၼ်းၼႃႇမူတ်းၶႃႈၼေႃႈ။ ၼွင်ႉၼွင်ႉၶဝ်တီႈယူႇၼႂ်းၼႆႉ ဢၼ်မႃးတိတ်းတၢမ်းတီႈၵႃႈၼႆႉ ႁဵၼ်းမၼ်းၼႃႇမူတ်းၶႃႈၼေႃႈ။ တူဝ်ထီႉၼိုင်ႈ ဢွၵ်ႇသဵင်ဝႃႈႁိုဝ်ၶႃႈ။ မၢႆထိုင်ဝႃႈ သဵင်ၸမ်ႈၼႃႈ ၸမ်ႈတႂ်ႈ သဵင်ပဝ်ႇၼႃႇ။ တူဝ်ၼႆႉဢွၵ်ႇသဵင်ဝႃႈ လေႃႉၶႃႈ။ တူဝ်ၼႆႉဢွၵ်ႇသဵင်ၸမ်ႈၼႃႈၶႃႈၼေႃႈ။ ငူး ႁဝ်ႇ ယႃႇ ၶဝ်ႈ ထၢင်ႇ ႁၢင်ႇ။ လေႃႉငူးႁဝ်ႇ ယႃႇၶဝ်ႈထၢင်ႇႁၢင်ႇ။ လေႃႉၶျၢင်ႇ ယႃႇၶဝ်ႈ ထၢင်ႇငႃႇ။ ယႃႇထိုဝ်ဝႃႈ တူဝ်မၢင်ႇမီးၵႂႃႇ ထၢၼ်ႈ မႆႈဝႃႈ ၽူႈလီ ႁိုဝ် ၶႂ်ႈၶႂ်ႈၵေႃႈ ထဝ်ႈၵၼ် တင်းၼၼ်ႉ။ ဢၼ်ၼႆႉ ႁႂ်ႈၼွင်ႉၶဝ်ၽိုၵ်း ဢၼ်တီႈတူဝ်သဵင်ၸမ်ႈၼႃႈၸမ်ႈတႂ်ႈၼႃႇ။ ပေႃးဝႃႈဢၢၼ်ႇၵၼ်ၼႆယဝ်ႉ ၵႃႇၼႃႇသွင်ၶႃႈ။ ၸွင်ႇႁၼ်ၶႃႈ။ လေႃႉငူးႁဝ်ႇ ယႃႇၶဝ်ႈထၢင်ႇႁၢင်ႇ။ ပေႃးဝႃႈ မိူၼ်ၸိူင်ႉဝႃႈ ႁဝ်းတေၵႂႃႇယွၵ်ႇငူးၼႆၶႃႈၼေႃႈ။ ပေႃးယွၵ်ႇငူးႁဝ်ႇၼႆ ယႃႇပေၵႂႃႇၶဝ်ႈတၢင်းႁၢင်ႇၼႆၶႃႈ။ လေႃႉၶျၢင်ႇ ယႃႇၶဝ်ႈထၢင်ႇငႃႇ။ ပေႃးၵႂႃႇယွၵ်ႇၸၢင်ႉၼႆၼေႃႈ၊ ပေႃးၵႂႃႇယွၵ်ႇၸၢင်ႉၵေႃႈ ယႃႇပေၵႂႃႇၶဝ်ႈတၢင်းငႃးမၼ်းၼႆၶႃႈဝႃႈ။ ယႃႇထိုဝ်ဝႃႈ တူဝ်မၢင်ႇမီးၵႂႃႇထၢၼ်ႈ။ ဢၼ်ၼႆႉမၢႆထိုင်ဝႃႈ မႂ်းယႃႇပေၶိတ်းဝႃႈ တူဝ်မႂ်းၼႆႉ မီးငိုၼ်းမီးၶမ်းၼမ်ႁေပိူၼ်ႈၼႆၶႃႈၼေႃႈ။ ထၢၼ်ႈၼႆႉမၢႆထိုင်ဝႃႈ မၼ်းပဵၼ်ၵႂၢမ်းၵူႈပွၵ်ႈ မၼ်းၶႂ်ႈမၢႆထိုင်ဝႃႈ ပိူၼ်ႈတင်းလၢႆ။ မႆႈဝႃႈ ၽူႈလီ ႁိုဝ် ၶႂ်ႈၶႂ်ႈၵေႃႈ ထဝ်ႈၵၼ်တင်းၼၼ်ႉ။ ပိၵ်ႉသမ်ႉဝႃႈ ၵူၼ်းမီးၵူၼ်းၽၢၼ်ၼႆႉၵေႃႈ မိူၼ်ၵၼ်သဵင်ႈသဵင်ႈဢႃႈ ၼႆၼၼ်ႉၶႃႈၼႃႇၼေႃႈ။ ဝႃႈၼႆၶႃႈ။ တူၺ်းလိၵ်ႈတႆးထႅင်ႈၵမ်းၼႃႇၼွင်ႉၼႃႇ၊ တူၺ်းၸွမ်းလိၵ်ႈတႆးလီထႅင်ႈၵမ်းၼႃႇ။ လေႃႉငူးႁဝ်ႇ ယႃႇၶဝ်ႈထၢင်ႇႁၢင်ႇ။ လေႃႉၶျၢင်ႇ ယႃႇၶဝ်ႈထၢင်ႇငႃႇ။ ယႃႇထိုဝ်ဝႃႈ တူဝ်မၢင်ႇမီးၵႂႃႇထၢၼ်ႈ။ မႆႈဝႃႈ ၽူႈလီ ႁိုဝ် ၶႂ်ႈၶႂ်ႈၵေႃႈ ထဝ်ႈၵၼ်တင်းၼၼ်ႉ။ ၸမ်ႈၼႃႈၸမ်ႈတႂ်ႈၼႃႇၼွင်ႉၼႃႇ။ ဢၼ်ၼႆႉၼွင်ႉၶဝ် ၽိုၵ်းၼႂ်းတၢင်းၼႃႇ၊ ၽိုၵ်းၼႂ်းတၢင်းၼႃႇ၊ ၽိုၵ်းၼႂ်းတၢင်းႁေ ပေႃးဝႃႈ ၼွင်ႉၶဝ်တႅမ်ႈယဝ်ႉၵေႃႈ ၽိုၵ်းတႅမ်ႈလိၵ်ႈတႆးပႃးၼႃႇ။ ပေႃးဢမ်ႇႁူႉၵေႃႈ ၶိုၼ်းမႃးတူၺ်းတၢင်းလင်ၼႆၶႃႈ။ ႁဵတ်းၼႆၼေႃႈ။ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ၊ ပေႃးဢမ်ႇသိုဝ်ႉပပ်ႉလိၵ်ႈႁဵၼ်း သဵင်ႈငိုၼ်းၼႆႉ မူၺ်ႉပေႉၶႃႈၼေႃႈ။ ႁဵၼ်းၵႂႃႇၸွမ်းၵၼ် ၼႂ်းဝၼ်းဢိတ်းဝၼ်းဢီႈၼႆႉ။ ပေႃးဝႃႈ ၼွင်ႉၼွင်ႉၶဝ်ၵေႃႈ လႆႈ ၵဝ်ၶၢၼ်ႉႁဵၼ်းၸိူင်ႉၼႆ ၵဝ်ၶႂ်ႈလႆႈငဝ်ႈတေႃႇပၢႆၵႂႃႇ ၵမ်းလဵဝ် ဢၼ်ၼၼ်ႉ သင်ႇပပ်ႉႁဵၼ်းလိၵ်ႈၶႃႈၼေႃႈ။ မၼ်းတေမီး ပပ်ႉႁဵၼ်းလိၵ်ႈ ၸၼ်ႉ 1 ၸၼ်ႉငဝ်ႈ ၸၼ်ႉ 2 ယဝ်ႉၶႃႈၼေႃႈ။ မိူဝ်ႈလဵဝ် သင်ႇၶဝ်ႈမႃး ၼႂ်းၶေႃႈၵႂၢမ်းလႆႈၼႃႇၼွင်ႉၼႃႇ။ ဢေႃႈၶႃႈ။